ၼႆႉ ဢရွၼ်ႇ ဢမ်ႇလႆႈႁၼ်ႁၢင်ႈမႂ်း မွၵ်ႈ 4-5 ဝၼ်း ဝႆႉႁၢင်ႈ ၽိဝ်ၼိူဝ်ႉမႂ်းပႄႉ လမ်ၵႂႃႇ ပေႃးပဵၼ်တၢၼ်ႇၼၼ်ႉလႃႇၼႃႇ။ ဝႃႈႁိုဝ်ၶႃႈၵေႃႈ လုၵ်ႈလိူၼ်မွၼ်း ဢဝ်ၽိဝ်ၼိူဝ်ႉၶႃႈၼႆႉၼႆႁႃႉ လမ်လမ်မႃးၼႆႁႃႉ။ ၵႂႃႇႁဵတ်းၵၢၼ်တၢၵ်ႇလႅတ်ႇၼႃႇ ဢလႃးႁႃႉ ႁဵတ်းသင်ၼိူဝ်ႉၼင်ပႄႉ လမ်ၵႂႃႇ ပေႃးပဵၼ်တၢၼ်ႇၼၼ်ႉလႃႇၼႃႇ။ တေၸႂ်ႈယူႇၶႃႈယဝ်ႉ လုၵ်ႈလိူၼ်မွၼ်းဢႃႈ ၶွင်ၶႃႈၵႆႉ ၵိၼ်ၸၢင်ႈၵိၼ်ငႃး ပိူၼ်ႈၵႂႃႇတၢၵ်ႇလႅတ်ႇ ႁဵတ်းၵၢၼ်ၼၼ်ႉၼႃႇ။ တုၵ်ႉၶၢဝ်းၼႆႉသမ်ႉ ၾႆးသမ်ႉၵႆႉမွတ်ႇလူး ၵမ်းၵမ်းလႆႈ ယိပ်းထၢၼ်ႇယိပ်းၽိုၼ်းၼႆ သူၼ်းၾႆး ႁုင်ၶဝ်ႈပႃးလႄႈ ယဝ်ႉၵေႃႈ ၼမ်ႉမၼ်း ၸၢင်ႈတၢင်ႇၼႃႇ ၾႆးမႃးၵေႃႈ ဢၢပ်ႇၼမ်ႉ မၼ်းၶႂ်ႈမီးပဵၼ် ဝူင်ႈၶႃႈ ၼႆ လုၵ်ႈလိူၼ်မွၼ်း ၸင်ႇၼၼ်ၶႃႈ ထၢင်ႇတႄႉ ၽိဝ်ၶႃႈလႆႈ ၸွင်ႇလမ်ၶႃႈယဝ်ႉ ဝႃႈၼႃႇႁၼ်။ What? ဝႃႈၼၼ်ၶႃႈ။ တၢႆလႄႈ ဝႃႈၼၼ်။ ယွၼ်ႉၾႆးၾႃႉၵႆႉမွတ်ႇၼႃႇ ဢၢႆၸွၼ်ႈၵေႃႈ လမ်ၵႂႃႇၼႆ။ What? No, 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 no.